မိၼ်းဢွင်ႇလၢႆႇ ၽိူမ်ႉၵႃႈၸႂ်ႉၸၢႆႇ တႃႇသိုဝ်ႉၶိူင်ႈၵွင်ႈၵၢင်ႇ ၸႂ်ႉတိုဝ်းၼႂ်းၵၢၼ်သိုၵ်း။ မိူဝ်ႈဝၼ်းထီႉ 24 3 လိူၼ် ပီ 2025 ၼၼ်ႉ ၽၢႆႇၶွမ်ႇမသျိၼ်ႇၸတ်းၵၢၼ်ငိုၼ်းတွင်း မိူင်းႁူမ်ႈတုမ် ၸတ်းပၢင်ၵုမ် လွင်ႈဝၢင်းၽႅၼ်ၵၢၼ်ငိုၼ်း တႃႇပီ 2025 2026 ၼႆလႄႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၽိူမ်ႉဝႆႉငိုၼ်းၵႃႈၸႂ်ႉၸၢႆႇ တႃႇသိုဝ်ႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ၼႂ်းၵၢၼ်သိုၵ်းၼႆယဝ်ႉ။ ၼႂ်းပၢင်ၵုမ်ဢုပ်ႇဢူဝ်း လွင်ႈၽႅၼ်ၵၢၼ်ငိုၼ်း မိူင်းႁူမ်ႈတုမ်ၼၼ်ႉ ငိုၼ်းၵႃႈၸႂ်ႉၸၢႆႇ တႃႇၵၢၼ်သိုၵ်းၼႆႉ ၽိူမ်ႉထႅမ်ဝႆႉထႅင်ႈ လိူဝ်မိူဝ်ႈပူၼ်ႉမႃးၼၼ်ႉ ၵႃႈႁိုဝ်ၼႆတႄႉၵေႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢမ်ႇပိုၼ်ၽၢဝ်ႇဝႆႉ ႁႂ်ႈတႅတ်ႈတေႃးၼႆ သိုဝ်ႇၶၢဝ်ႇမျၢၼ်ႇမႃႉဢလိၼ်း ဢွၵ်ႇၼႄဝႆႉၼင်ႇၼႆ။ လွင်ႈတၢင်းဢၼ်လႆႈၽိူမ်ႉဝႆႉ ၵႃႈၸႂ်ႉၸၢႆႇ ၼႂ်းၵၢၼ်သိုၵ်း တိူဝ်းၼမ်မႃးလိူဝ်ၵဝ်ႇၼၼ်ႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈၵႂႃႇ ၼႂ်းပၢင်ၵုမ်ဢုပ်ႇဢူဝ်း ၽႅၼ်ၵၢၼ်ငိုၼ်းၸႂ်ႉၸၢႆႇ မိူင်းႁူမ်ႈတုမ်ၼၼ်ႉဝႃႈ ပဵၼ်တႃႇၵေႃႇသၢင်ႈဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇၶိုတ်းၸၼ်ႉလႄႈ ႁႂ်ႈဝၢၼ်ႈမိူင်း မီးလွင်ႈၼိမ်တဵင်ႈၵတ်းယဵၼ်မႃးၶိုၼ်း။ ပိူဝ်ႈတႃႇပူၵ်းပွင်ယုၵ်ႉမုၼ်းၼမ်ႉၵတ်ႉ ၽၢႆႇတပ်ႉၸုမ်းၵၢၼ်ႁူမ်ႇလူမ်ႈ ၸဵမ်ၸိူဝ်းၼႆႉဝႃႈၼႆ။ လႆႈႁူႉဝႃႈ လိူဝ်သေၽိူမ်ႉၵႃႈၸႂ်ႉၸၢႆႇ ၼႂ်းၵၢၼ်သိုၵ်း ၵၢၼ်ႁူမ်ႇလူမ်ႈယဝ်ႉ ၽိူမ်ႉထႅမ်ဝႆႉပႃး ၵႃႈၸႂ်ႉၸၢႆႇ တႃႇႁွင်ႈၵၢၼ်ပၢႆးယူႇလီ ပၢႆးပိင်ႇၺႃႇလႄႈ ႁွင်ႈၵၢၼ်လူင် ၽၢႆႇၼႂ်းမိူင်း ၸဵမ်ၸိူဝ်းၼႆႉၼႆယဝ်ႉ။ ပေႃးထိုင်မႃး ႁၢင်ပီ 2025 လိူၼ်တီႇသႅမ်ႇပႃႇ ၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈ တေၸတ်းပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် ပတ်းပိုၼ်ႉၼႆလႄႈ တေလႆႈၸတ်းၵၢၼ်လွင်ႈႁူမ်ႇလူမ်ႈ ၼႂ်းၸႄႈမိူင်းလႄႈ တိုင်ႁႂ်ႈၼႅၼ်ႈၼႃလိူဝ်သေၵဝ်ႇၼႆယဝ်ႉ။ ဢိင်ၼိူဝ် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၽိူမ်ႉဝႆႉၵႃႈၸႂ်ႉၸၢႆႇ ၼႂ်းၵၢၼ်သိုၵ်းၼႆႉသေ ၽူႈလဵပ်ႈႁဵၼ်း ၽၢႆႇၵၢၼ်မိူင်း ၼႂ်းမိူင်းႁူမ်ႈတုမ် ၵေႃႉၼိုင်ႈ ထတ်းသၢင်လၢတ်ႈၼႄဝႃႈ ပေႃးမီးၵႃႈၸႂ်ႉၸၢႆႇ တႃႇၵၢၼ်သိုၵ်းၼမ်မႃးထႅင်ႈၼႆၸိုင် ပွင်ႇဝႃႈ ပၢင်တိုၵ်း ဢၼ်ပဵၼ်ယူႇၸွမ်းၸႄႈမိူင်းလႄႈ တိုင်ၸိူဝ်းၼႆႉ တေၸၢင်ႈၼမ်မႃးလိူဝ်ၵဝ်ႇၼႆထႅင်ႈဝႃႈၼႆ။ ပီၵၢၼ်ငိုၼ်း ပီ 2023 ပီ 2024 ၼၼ်ႉ ၵႃႈၸႂ်ႉၸၢႆႇ တႃႇႁွင်ႈၵၢၼ်ႁူမ်ႇလူမ်ႈၼႆသေ ၽၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉသေတႃႉ ပီၵၢၼ်ငိုၼ်း ပီ 2024 ပီ 2025 တႄႉ ဢမ်ႇႁၼ်ပိုၼ်ၽၢဝ်ႇဢွၵ်ႇဝႆႉပဵၼ်တၢင်းၵၢၼ်။ ငိုၼ်းၵႃႈၸႂ်ႉၸၢႆႇ တႃႇႁွင်ႈၵၢၼ်ႁူမ်ႇလူမ်ႈၸိုင်ႈမိူင်းၼႆသေ ပီၵၢၼ်ငိုၼ်း ပီ 2023 ပီ 2024 ၼၼ်ႉ မၵ်းတတ်းဝႆႉဝႃႈ ၸႂ်ႉၸၢႆႇလႆႈငိုၼ်းတႃႇငိုၼ်းမၢၼ်ႈ 5,600 ပီႇလီႇယၼ်ႇပၢႆ။ ႁူဝ်ၼပ်ႉငိုၼ်းၸႂ်ႉၸၢႆႇ ဢၼ်ၽၢႆႇသိုၵ်းမၢၼ်ႈ တမ်းဝၢင်းဝႆႉၼႆႉ လႆႈဝႃႈၼမ်လိူဝ်သေ မိူဝ်ႈပၢၼ်လူင်ပွင်ၸိုင်ႈၵူၼ်းမိူင်း ပႆႇၺႃးသိုၵ်းမၢၼ်ႈယိုတ်းဢႃႇၼႃႇၼၼ်ႉ တႃႇငိုၼ်းမၢၼ်ႈ 2,000 ပီႇလီႇယၼ်ႇပၢႆၼႆယဝ်ႉ။ ၵွၼ်ႇဝၢၼ်ႈမိူင်းပႆႇၺႃးယိုတ်းဢႃႇၼႃႇၼႆႉ လူင်ပွင်ၸိုင်ႈၵူၼ်းမိူင်း မၵ်းတတ်းဝႆႉပၼ် ၼႂ်းပီၵၢၼ်ငိုၼ်း ပီ 2020 ပီ 2021 ၼၼ်ႉ ၵႃႈၸႂ်ႉၸၢႆႇ တႃႇႁွင်ႈၵၢၼ်ၽၢႆႇႁူမ်ႇလူမ်ႈ မိူင်းႁူမ်ႈတုမ်ၼႆသေ တမ်းဝၢင်းဝႆႉပၼ် တေဢမ်ႇလႆႈၸႂ်ႉၸၢႆႇလိူဝ်ငိုၼ်းမၢၼ်ႈ 3,400 ပီႇလီႇယၼ်ႇ။ ဝၢႆးၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၽၢႆႇသိုၵ်းမၢၼ်ႈၵေႃႈ ၽိူမ်ႉငိုၼ်းၸႂ်ႉၸၢႆႇ တႃႇသိုဝ်ႉမၢၵ်ႇမိုဝ်ႉၸိုၼ်းယၢမ်းလႄႈ ၶိူင်ႈၵွင်ႈၵၢင်ႇမႃးၵူႈပီၼႆယဝ်ႉ။